မႂ်ႇသုင်ၶႃႈ။ တွၼ်ႈၼႆႉမီးၶၢဝ်ႇ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းတီႉယွပ်း ၵူၼ်းႁပ်ႉႁဵတ်းဝတ်းဝႆ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းပၢႆၼၼ်ႉ လဝက ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လႄႈ ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈ တီႈၸႄႈတွၼ်ႈတၢၵ်ႇ လႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်းတီႉယွပ်းလႆႈ ၵူၼ်းမိူင်းႁူမ်ႈတုမ်သၢမ်ၵေႃႉ။ ၸိူဝ်းၶဝ်ၼႆႉ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ် ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း။ တီႉယွပ်းၵုမ်းတူဝ်လႆႈတီႈသႅင်ႇလၢၼ်ႉႁပ်ႉႁဵတ်းဝတ်းဝႆ ဢၼ်မီးဝႆႉယူႇတီႈႁိူၼ်းမၢႆ 104/13 သွႆးပူႇလႅင်း သဵၼ်ႈတၢင်းၶျိတ်ႉဝၼႃး ဢိူင်ႇမႄႈသွတ်ႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ။ ၸိူဝ်းၶဝ်ၼႆႉ တေၺႃးဢဝ်တၢင်းၽိတ်း မႂ်ငိုၼ်း 5000 ထိုင် 50000 ဝၢတ်ႇ ပေႃးယဝ်ႉၵေႃႈ သူင်ႇပွၵ်ႈၶိုၼ်းမိူင်းၼႆၶႃႈ။ လိူဝ်သေၼၼ်ႉၼႆၵေႃႈ တေၺႃးႁႄႉႁၢမ်ႈဢမ်ႇပၼ် ယိုၼ်ႈယွၼ်းႁဵတ်းဝႂ်ၶႂၢင်ႉႁဵတ်းၵၢၼ် တႃႇၶၢဝ်းတၢင်း 2 ပီၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ လဝကတၢၵ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉပဵၼ်ၵူၼ်းႁပ်ႉႁဵတ်းဝတ်းဝႆၶႃႈၼႃႇ ၵူၺ်းၵႃႈဝႃႈ ယင်းတိုၵ်ႉထုၵ်ႇၺႃးတီႉယွပ်းၵုမ်းတူဝ်ယူႇ တေလႆႈဝႃႈလၢၵ်ႇလၢႆးဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။